မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 5 2025 ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 8 မူင်းပၢႆၼႆႉၼေႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉမႃးၺႃးၵၼ်ၼႆႉၼေႃႈၶႃႈ ၸၢႆးယွတ်ႈၼုမ်ႇ တၢင်းၽၢၵ်ႇၼိူဝ်ၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ဢၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၶႃႈမႃးတူၺ်း ၶၢဝ်ႇၶူဝ်ႇဝိတ်ႉ 19 ဝၼ်းမိူဝ်ႈၼႆႉၼႆႉၼေႃႈ ဢၼ်တိုၵ်ႉၶၢဝ်ႇႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ လႄႈ ၼႂ်းၵမ်ႇၽႃႇၼႆႉၼႆႉၼေႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 2019 ယူႇတီႈ 5,803,758 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 357,714 ၵေႃႉၶႃႈ။ မိူင်းထီႉၼိုင်ႈၼႆႉၼေႃႈ တိုၵ်ႉပဵၼ်ဝႆႉမိူင်းဢမေႇရိၵၢၼ်ႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 1,745,000 ၼႆႉၼေႃႈ 803 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇထိုင် 102,107 ၵေႃႉၼႆႉၼေႃႈ။ ထီႉသွင် ပဵၼ်ၼႂ်းမိူင်းပႃႇသိၼ်းၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 414,661 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 25,697 ၵေႃႉ။ မိူင်းထီႉသၢမ် ပဵၼ်ၼႂ်းမိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 379,051 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 4,142 ၵေႃႉၶႃႈ။ ထီႉသီႇ မိူင်းသပဵၼ်ႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 283,849 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,118 ၵေႃႉၶႃႈ။ ထီႉႁႃႈ မိူင်းယူႇၶေႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 267,240 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 37,460 ၵေႃႉ။ ထီႉႁူၵ်း ပဵၼ်ဝႆႉမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 231,139 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 33,072 ၵေႃႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ ၶူဝ်ႇဝိတ်ႉ 2019 ႁိုဝ်ဝႃႈ ၶူဝ်ႇဝိတ်ႉ 19 ၼႆႉၼေႃႈ ၵေႃႈတိုၵ်ႉႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ၵေႃႈဝၼ်းမိူဝ်ႈၼႆႉ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ လၢၼ်ႉပၢႆၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇ သႅၼ်ပၢႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇငၢႆႈၶႃႈ။ တေလႆႈႁၼ်ဝႃႈ ၶူဝ်ႇဝိတ်ႉ 19 ဝၼ်းမိူဝ်ႈၼႆႉၼႆႉ တိုၵ်ႉႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ယႃႇပေလူင်လိုမ်းၼႆႉၼေႃႈ။ မၼ်းဢမ်ႇပႆႇႁၢႆၵႂႃႇတၢင်းလႂ်လႄႈ တိုၵ်ႉမီးဝႆႉယူႇၼႆႉၼေႃႈ။ ဢမ်ႇဝႃႈၼႂ်းမိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးၶႃႈ ႁူမ်ႈပႃးမိူင်းၸိုင်ႈထႆးၼႆႉၼေႃႈ။ ဝၼ်းမိူဝ်ႈၼႆႉ မိူင်းၸိုင်ႈထႆးၵေႃႈ ၽိူမ်ႉၶိုၼ်ႈမႃးထႅင်ႈ 11 ၵေႃႉၶႃႈ။ ၵူၼ်းဢၼ်တိတ်းၶူဝ်ႇဝိတ်ႉ 19 ၼႆႉၼေႃႈ 11 ၵေႃႉၼႆႉၼေႃႈ။ ဢေႃႈၶႃႈ ဢမ်ႇငၢႆႈၼႆႉၼေႃႈ။ ဢေႃႈၶႃႈ ယႃႇပေယူႇလူမ်လမ် ယႃႇပေထၢင်ႇလဵၵ်ႉမၼ်းၼႆႉၼေႃႈ။ ဢေႃႈၶႃႈ ႁဝ်းမႃးတူၺ်း ၵူၼ်းတိတ်းၸပ်းၶူဝ်ႇဝိတ်ႉ 19 မိူင်းႁူမ်ႈတုမ်လႄႈ မိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ႁဝ်းမႃးတူၺ်း မိူင်းႁူမ်ႈတုမ် ဝၼ်းမိူဝ်ႈၼႆႉ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 206 ၵေႃႉၶႃႈ။ ႁၢႆလီၶိုၼ်းယဝ်ႉ 126 ၵေႃႉ၊ တၢႆၵႂႃႇယဝ်ႉ ႁူၵ်းၵေႃႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ မိူင်းၸိုင်ႈထႆးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 3,065 ၵေႃႉ၊ ႁၢႆလီၶိုၼ်းယဝ်ႉ 2,945 ၵေႃႉ၊ မီးၵူၼ်းလႆႈတၢႆၵႂႃႇ 57 ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေႁၼ်ဝႃႈ မိူင်းၸိုင်ႈထႆး မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 3,000 ၼႆႉၼေႃႈ။ ယဝ်ႉၵေႃႈ မီးၵူၼ်းလႆႈလူႉတၢႆၵႂႃႇ 57 ၵေႃႉၼႆႉၼေႃႈ။ မိူင်းႁူမ်ႈတုမ် မီးၵူၼ်းတိတ်းယူႇတီႈ 200 ပၢႆၼႆႉၼေႃႈ၊ မီးၵူၼ်းလႆႈလူႉတၢႆၵႂႃႇ ႁူၵ်းၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶူဝ်ႇဝိတ်ႉ 19 ၼႆႉၼေႃႈ ဢမ်ႇပႆႇႁၢႆၵႂႃႇတၢင်းလႂ်လႄႈ ဢမ်ႇပႆႇမီးယႃႈ တႃႇတေမႃးယႃႁႂ်ႈၶူဝ်ႇဝိတ်ႉ 19 ႁၢႆၵႂႃႇလႆႈၵမ်းလဵဝ်လႄႈ ဢမ်ႇပႆႇမီးဝၵ်ႉသိၼ်း တႃႇတေမႃးယူတ်းယႃၼႆႉၼေႃႈ ၶူဝ်ႇဝိတ်ႉ 19 ႁႂ်ႈပေႃး ႁၢႆလႆႈၵေႃႈ ပႆႇမီးၼႆႉၼေႃႈ။ ဝၵ်ႉသိၼ်း တႃႇတေမႃးပွင်ၵၼ် ၶူဝ်ႊဝိတ်ႉ 19 ၵေႃႈ ဢမ်ႇပႆႇမီးမိူၼ်ၵၼ်ၶႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ၊ ႁဝ်းၶႃႈဝႆႉသတိဝီႇရိယယူႇၼႆႉၼေႃႈ။ ၵွပ်ႈဝႃႈ ၶူဝ်ႊဝိတ်ႉ 19 ဢမ်ႇပႆႇၵႂႃႇတၢင်းလႂ်ၼႆႉၼေႃႈ၊ တေယူႇၸွမ်း ၼႂ်းၵမ်ႇၽႃႇၼႆႉထႅင်ႈ ဝူၼ်ႉဝႃႈ တေႁိုင်ယူႇၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈ ၵူတ်ႇထတ်းသိမ်းလႆႈၼႆႉၼေႃႈ ၶိူင်ႈၵေႃႇၵၢင်ႇ လႄႈ ၶူဝ်းသိုၵ်းလွႆ TNLA ၼႆႉၼေႃႈ။ ၸွမ်းၼင်ႇ သိုၵ်းမၢၼ်ႈ လႆႈႁပ်ႉၶၢဝ်ႇငၢဝ်းၼၼ်ႉသေ သိုၵ်းမၢၼ်ႈ ၵႂႃႇၵူတ်ႇထတ်း တီႈဝၢၼ်ႈၼမ်ႉႁွႆႉၼိူဝ်ၼႆႉၼေႃႈ ၼႂ်းဢိူင်ႇမိူင်းယူႇ 105 လၵ်း ၸႄႈဝဵင်းမူႇၸေႊ လႄႈ ၵူတ်ႇထတ်းသိမ်းလႆႈ ၶိူင်ႈၵွင်ႈၵၢင်ႇ ဢိၵ်ႇတင်း ၶူဝ်းသိုၵ်း ဢၼ်ပႃးၶိူင်ႈမၢႆ TNLA ဝႃႈၼႆ။ မိူဝ်ႈဝႃး ဝၼ်းထီႉ 27 လိူၼ်ထူၼ်ႈ 5 2020 လိူၼ် 7 မႂ်ႇ 6 ၶမ်ႈ ပီတႆး 2114 ၼီႈ ယၢမ်းၵၢင်ၼႂ် 10 မူင်းၼႆႉၼေႃႈ သိုၵ်းမၢၼ်ႈ ႁႅင်းသိုၵ်းတင်းၼမ် ၵႂႃႇၵူတ်ႇထတ်း တီႈႁိူၼ်းသွင်လင် ၼႂ်းဝၢၼ်ႈၼမ်ႉႁွႆႉ တႂ်ႈသေ သိမ်းလႆႈ ၶိူင်ႈယိပ်းၵွင်ႈၵၢင်ႇတင်းၼမ်လႄႈ သိုပ်ႇၵူတ်ႇထတ်းထႅင်ႈ ၼိုင်ႈလင်ႁိူၼ်း ၼႂ်းဝၢၼ်ႈၼမ်ႉႁွႆႉၼိူဝ်သေ သိမ်းလႆႈ ၶိူင်ႈယိပ်းၵွင်ႈၵၢင်ႇမိူၼ်ၵၼ်ၼႃႇ။ ၽၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ တီႈဝၢၼ်ႈၼမ်ႉႁွႆႉတႂ်ႈၼၼ်ႉၼႃႇ ၵူတ်ႇထတ်းသိမ်းလႆႈ မၢၵ်ႇပွမ်း ၸဵတ်းလုၵ်ႈ၊ ၵွင်ႈ M22 ထႅင်ႈသွင်လဝ်းလႄႈ မၢၵ်ႇၵွင်ႈ 116 လုၵ်ႈ၊ မႅၵ်ႉၵွင်ႈ ၼိုင်ႈမႅၵ်ႉ၊ သၢႆၵွင်ႈ သွင်သႅၼ်း။ တီႈဝၢၼ်ႈၼမ်ႉႁွႆႉၼိူဝ် ၵူတ်ႇထတ်းသိမ်းလႆႈ ၵွင်ႈပွတ်း ၼိုင်ႈလဝ်းလႄႈ မၢၵ်ႇၵွင်ႈ ႁူၵ်းလုၵ်ႈ၊ သိူဝ်ႈၶူဝ်းသိုၵ်း ဢၼ်ပႃးၶိူင်ႈမိၵ်ႈမၢႆ TNLA ထႅင်ႈၼိုင်ႈၸုမ်ႇ၊ သေႃးမိုဝ်း ထႅင်ႈၼိုင်ႈဢၼ် ဝႃႈၼႆ။ ၼႂ်းလိူၼ်ထီႉ 5 2020 ၼႆႉ တီႈၼႂ်းဝဵင်းမူႇၸေႊ ဢမ်ႇမီးလွင်ႈၼိမ်သဝ်းလႄႈ ၵမ်းၵမ်းမီးၵူၼ်းႁၢႆႉ ဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း ဢဝ်ၵွင်ႈဢဝ်မၢၵ်ႇ ၵႂႃႇပွႆႇတီႈၼႂ်းဝဵင်း လၢႆလၢႆပွၵ်ႈသေ ၽၢႆႇသိုၵ်းမၢၼ်ႈ ပလိၵ်ႈမၢၼ်ႈ ဢမ်ႇတီႉၺွပ်းလႆႈတူဝ်ၵူၼ်းႁၢႆႉသေပွၵ်ႈ ၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇမႃးတီႈ ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈ သိုၵ်းမၢၼ်ႈၼႆႉၼေႃႈ သိမ်းလႆႈၶိူင်ႈၵွင်ႈၵၢင်ႇလႄႈ ၶူဝ်းသိုၵ်းၼႆႉၼေႃႈ သိုၵ်းလွႆ တဢၢင်း TNLA တီႈဝဵင်းမူႇၸေႊၶႃႈ သိမ်းလႆႈၶိူင်ႈၵွင်ႈၵၢင်ႇလႄႈ ၶူဝ်းသိုၵ်းလွႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈသိမ်းလႆႈၶိူင်ႈၵွင်ႈၵၢင်ႇ သေဢမ်ႇၵႃး သိမ်းလႆႈပႃး သိူဝ်ႈၶူဝ်းသိုၵ်းလွႆ TNLA ထႅင်ႈၼိုင်ႈၸုမ်ႇၼႆႉၼေႃႈ တီႈဝဵင်းမူႇၸေႊၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ လူင်ပွင်ၸိုင်ႈမိူင်းတႆး လႄႈ လူင်ပွင်ၸိုင်ႈမိူင်းၶႄႇၼႆႉၼေႃႈ မိူင်းယူႇၼၢၼ်ႇၼႆႉၼေႃႈ တေႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈ လွင်ႈၵုၼ်ႇၵႃႉၶၢႆၸွမ်းလႅၼ်လိၼ်ၼႆႉၼေႃႈ လွင်ႈတေႃႉသူင်ႇၵုၼ်ႇၵႃႉၶၢႆၸွမ်းလႅၼ်လိၼ် ဝဵင်းမူႇၸေႊ လႄႈ မိူင်းတႆး မိူင်းၶႄႇၼႆႉၼေႃႈ ဢမ်ႇမီးလွင်ႈၽဵင်ႇပဵင်းၵၼ် လႄႈ လူင်ပွင်ၸိုင်ႈမိူင်းတႆး တင်းလူင်ပွင်ၸိုင်ႈၶႄႇ မိူင်းယူႇၼၢၼ်ႇၼႆႉၼေႃႈ တေႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းဝူင်ႈဝၢင်းၼႆႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၼႂ်းဝၼ်းထီႉ 27 ထိုင်ဝၼ်းထီႉ 28 လိူၼ်ထူၼ်ႈ 5 2020 ၼႆႉၼေႃႈ လူင်ပွင်ၸိုင်ႈမိူင်းတႆး လႄႈ လူင်ပွင်ၸိုင်ႈမိူင်းယူႇၼၢၼ်ႇၼႆႉၼေႃႈ တေႁူပ်ႉထူပ်းဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈၵုၼ်ႇၵႃႉၶၢႆ ၸွမ်းလႅၼ်လိၼ် မိူင်းတႆး မိူင်းၶႄႇ တီႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူင်းၶႄႇသမ်ႉ ၶၢႆႉဝၼ်းတေႁူပ်ႉထူပ်းဢုပ်ႇဢူဝ်းၵၼ် ၼႆသေတႃႉ ၼႂ်းဝူင်ႈဝၢင်းၼႆႉ တေၸၢင်ႈႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇယူႇ ဝႃႈၼႆ။ ဢူးၸူဝ်းယုၼ်ႇလုၼ်ႇၼႆႉၼေႃႈ ၽွင်းလူင်ၽၢႆႇၽႅၼ်ၵၢၼ် လႄႈ ၽၢႆႇၽၢၼ်တႃႇငိုၼ်းတွင်း ပဵၼ်ပႃးၽူႈၶၢၼ်ပၢၵ်ႇ လူင်ပွင်ၸိုင်ႈမိူင်းတႆး လၢတ်ႈဝႃႈ လွင်ႈတေႃႉသူင်ႇ ၵူၼ်းၵႃႉၶၢႆၸွမ်းလႅၼ်လိၼ် မူႇၸေႊ မိူင်းတႆး မိူင်းၶႄႇ ၼိုင်ႈဝၼ်း မီးၶၼ်ငိုၼ်းဢမေႇရိၵၢၼ်ႇ တေႃႇလႃႇ မွၵ်ႈ 12 လၢၼ်ႉလႄႈ လွင်ႈတေႃႉသူင်ႇၵူၼ်းၵႃႉၶၢႆ ၸွမ်းလႅၼ်လိၼ် ၼမ်လိူဝ်ပူၼ်ႉမႃး 5 ပီၼၼ်ႉသေတႃႉ လွင်ႈတေႃႉသူင်ႇၵူၼ်းၵႃႉၶၢႆၸွမ်းလႅၼ်လိၼ် ဝဵင်းမူႇၸေႊ မိူင်းတႆး မိူင်းၶႄႇ ဢမ်ႇမီးလွင်ႈၽဵင်ႇပဵင်းၵၼ် ၼမ်မႃးတိၵ်းတိၵ်းလႄႈ လူင်ပွင်ၸိုင်ႈမိူင်းတႆး တင်းလူင်ပွင်ၸိုင်ႈမိူင်းယူႇၼၢၼ်ႇ ၸင်ႇတေႁူပ်ႉထူပ်းဢုပ်ႇဢူဝ်းၵၼ်သေ ၵႄႈလိတ်ႈၼႆယဝ်ႉ။ ယင်းသိုပ်ႇလၢတ်ႈထႅင်ႈဝႃႈ တႅင်ႇတၢမ်ႇပူဝ်ႉ တဵင်ႇတႄႉၼႆႉၼေႃႈ ၶၢဝ်းမၼ်းပူၼ်ႉမႃးၵႂႃႇသေတႃႉ ယၢမ်းလဵဝ်တေထိုင်ၶၢဝ်းမၢၵ်ႇမူင်ႈယဝ်ႉလႄႈ တွၼ်ႈတႃႇတေတေႃႉသူင်ႇၵႃႉၶၢႆ မၢၵ်ႇမူင်ႈၼႆႉၵေႃႈ ႁဝ်းၶႃႈတေဢုပ်ႇဢူဝ်း လွင်ႈပုင်ႇၸိုင်ႈၶႄႇၵႂႃႇဝႃႈၼႆ တွၼ်ႈတႃႇၵႅတ်ႇၶႄႁႄႉၵင်ႈ ၵုမ်းထိင်းၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉသေ တႄႇမိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 2020 ပူၼ်ႉမႃးၼၼ်ႉ လူင်ပွင်ၸိုင်ႈမိူင်းၶႄႇ ပိုၼ်ၽၢဝ်ႇၸီႉသင်ႇႁႄႉႁၢမ်ႈ ဢဝ်တၢင်းၽိတ်း ၵူၼ်းၶဝ်ႈဢွၵ်ႇၸွမ်းလႅၼ်လိၼ် မိူင်းတႆးယူႇ လွင်ႈတေႃႉသူင်ႇၵုၼ်ႇၵႃႉၶၢႆၸွမ်းလႅၼ်လိၼ် ဝဵင်းမူႇၸေႊၼႆႉ ၼမ်လိူဝ်သေ လၢၼ်ႇၶဝ်ႈဢွၵ်ႇမိူင်း ဢၼ်ၵိုတ်းလိုဝ်ႈဝႆႉၼၼ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးတွတ်ႉလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈလူင်ပွင်ၸိုင်ႈမိူင်းတႆးၼႆႉၼေႃႈ တေႁူပ်ႉထူပ်း ဢုပ်ႇဢူဝ်းၵၼ်ၼႆႉၼေႃႈ တင်းလူင်ပွင်ၸိုင်ႈမိူင်းၶႄႇ မိူင်းယူႇၼၢၼ်ႇၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵႃႉၶၢႆ ဝဵင်းမူႇၸေႊလႄႈ ဝဵင်းယူႇၼၢၼ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈဢမ်ႇၽဵင်ႇပဵင်းၼႆႉၼေႃႈ လွင်ႈတၢင်းမိူင်းၶႄႇၶဝ်ၼႆႉၵေႃႈ လႆႈၽွၼ်းလီၼမ်လိူဝ်သေ မိူင်းမၢၼ်ႈၼႆႉၼေႃႈ မိူင်းမၢၼ်ႈမိူင်းတႆးၵေႃႈဝႃႈ မိူင်းမၢၼ်ႈၵေႃႈဝႃႈၼႆႉၼေႃႈ ၵေႃႈဝႃႈ လွင်ႈၵၢၼ်ၵႃႉၶၢႆ ဢမ်ႇမီးလွင်ႈၽဵင်ႇပဵင်းၼႆႉၼေႃႈ ၵေႃႈဝႃႈ ၶႄႇၶဝ် မီးငိုၼ်းၵႃႈၶၼ်ယႂ်ႇလိူဝ် ယဝ်ႉၵေႃႈ ပဵၼ်မိူင်းယႂ်ႇၼႆႉၼေႃႈ ၵွပ်ႈၼၼ်လႄႈ ၶႄႇၶဝ် တေလႆႈၼမ်ႉတွၼ်းၽွၼ်းလီမၼ်း ၼမ်လိူဝ်သေ မိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆႉၼေႃႈ ၵေႃႈဝႃႈ လွၵ်းလၢႆးပၢႆးဝူၼ်ႉလႄႈ လွၵ်းလၢႆးႁဵတ်းလၢႆးသၢင်ႈၶႄႇၶဝ်ၼႆႉ ဢမ်ႇငၢႆႈၼႆႉ။ ဢေႃႈၶႃႈ ပေႃးၶႃႈတေမႃးထတ်းသၢင်တူၺ်းၼႆႉၼေႃႈ လွၵ်းလၢႆးပၢႆးဝူၼ်ႉလႄႈ လွၵ်းလၢႆးပၢႆးႁဵတ်းပၢႆးသၢင်ႈၶွင်ၶႄႇၼႆႉၵေႃႈ ဢမ်ႇငၢႆႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႄႇပဵၼ်ဝႆႉထီႉသွင် ၼႂ်းၵမ်ႇၽႃႇၼႆႉၼေႃႈ ပဵၼ်လွင်ႈ ၶႄႇဢမေႇရိၵၢၼ်ႇၼႆႉၼေႃႈ လွင်ႈပၢႆးမၢၵ်ႈမီးၵေႃႈလီ ဢမ်ႇဝႃႈတေပဵၼ်လွင်ႈ ဢဵၼ်ႁႅင်းသိုၵ်းၶဝ်ၵေႃႈလီ လွင်ႈၵူၼ်းဝၢၼ်ႈၵူၼ်းမိူင်းၵေႃႈလီၼႆႉၼေႃႈ ၶႄႇၵေႃႈ ယူႇဝႆႉဢၼ်တပ်ႉသွင် ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းၼႃႈမႃး ၶႄႇၸၢင်ႈတေၶိုၼ်ႈပဵၼ် ထီႉၼိုင်ႈ ၼႂ်းၵမ်ႇၽႃႇၵေႃႈ ၸၢင်ႈပဵၼ်လႆႈႁႃႉ ၵွပ်ႈဝႃႈ ၵူၼ်းၶဝ်ၵေႃႈၼမ်ၼႆႉၼေႃႈ ႁႅင်းသိုၵ်းၵေႃႈၼမ် လွင်ႈပၢႆးမၢၵ်ႈမီးၵေႃႈ ၶိုၼ်ႈယႂ်ႇမႃး ၵူႈမိုဝ်ႉၵူႈဝၼ်းၼႆႉၼေႃႈ ၶႄႇဢမ်ႇၵူဝ်တၢႆ ၵူၺ်းၶႄႇၵူဝ်ၽၢၼ်ၵူၺ်းၼႆႉၼေႃႈ ပဵၼ်ဝႆႉၸိူင်ႉၼႆႁႃႉ။ ယူႇမိူင်းလႂ်ၼႆႉၵေႃႈ ၶႄႇၽၢၼ်ဢမ်ႇၶႂ်ႈမီး မီးတႄႉၶႄႇသထေးၵူၼ်း